ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ၊ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆႉၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵေႃႈ မၢတ်ႈမၢႆတွင်းၸွမ်းတီႈတွင်ႉၼၼ်ႉၼၼ်ႉၵေႃႈလႆႈ။ ၵွၼ်ႇႁဝ်းတေၼင်ႈၽႃႇဝၼႃႇ ယႃႇပေလိုမ်းၼေႃႈ၊ ဢဝ်မိုဝ်းၼေႃႈ ၵႂႃႇယဵပ်ႇတီႈ သဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်းၼၼ်ႉ မၼ်းတေႃႇ တြွၵ်ႉ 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 မၼ်းၵေႃႈႁူႉၸွမ်းမၼ်း။ ပေႃးဝႃႈႁဝ်းမိုတ်ႈမွၼ်ႈမၼ်းလီယဝ်ႉၼႆ ဢမ်ႇတၵ်းလူဝ်ႇၵႂႃႇယဵပ်ႇမၼ်းၵေႃႈလႆႈဢႃႈ။ တီႈၼႂ်းတူဝ်မၼ်း တေမီးသေတီႈတီႈဢႃႈ။ ဢၼ်ၸဝ်ႈၼႄႁႂ်ႈၵႂႃႇယဵပ်ႇတီႈသဵၼ်ႈလိူတ်ႈၶျိပ်ႉပၸွၼ်ႇၼၼ်ႉ ၵွပ်ႈပိူဝ်ႈၸိူဝ်းပဵၼ်ၵူၼ်းမႂ်ႇမႂ်ႇ ၶဝ်ပႆႇယၢမ်ႈႁူႉၸၵ်းပဵၼ်လူး။ ပေႃးၵႂႃႇယဵပ်ႇတီႈသဵၼ်ႈလိူတ်ႈၶျိပ်ႉပၸွၼ်ႇ တေႃႇ တြွၵ်ႉ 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 ႁူႉၸွမ်း ႁူႉၸွမ်းမၼ်း၊ မၼ်းတေၸိုမ်းၶဝ်ႈၵႂႃႇတၢင်းၼႂ်း၊ မၼ်းတေသၼ်ႇတိုတ်ႉတိုတ်ႉထတ်းထတ်းၶဝ်ႈၵႂႃႇ။ ၶိုၼ်းဝႃႈ ၽိုၵ်းဝႆႉတီႈႁူဝ်ၸႂ်ၸၢမ်းတူၺ်းလူး၊ တီႈၵၢင်ၼႃႈဢူၵ်းႁဝ်းၼၼ်ႉၼႃႇ၊ တီႈၼႃႈဢူၵ်းႁဝ်းၼၼ်ႉ မၼ်းလူင်းမႃး မၼ်းတေမီးလွၵ်းယူႇဢိတ်းၼိုင်ႈ၊ ထႆးၶဝ် လိၼ်ႉပီႇ တီႈၼၼ်ႈၼႃႇ။ ၵေႃႈၽိုၵ်းဝႆႉတီႈၼႃႈဢူၵ်းၸၢမ်းတူၺ်းလူး ပဵၼ်ၸိူင်ႉႁိုဝ် ၸွင်ႇတေႁူႉလႆႈႁၼ်လႆႈ။ လွၵ်းလၢႆးသွၼ်ဢႃႇၸၢၼ်ႇၼႃႇဝီး တီႈထမ်ႈလွႆတူၼ်းၵဵင်းမႆႇၼၼ်ႉ မၼ်းၸဝ်ႈသမ်ႉသွၼ်ၸိူင်ႉႁိုဝ်။ ပေႃးဝႃႈဢဝ်လူမ်းၶဝ်ႈလူမ်းဢွၵ်ႇမႃးၼႆ ပေႃးၸိူဝ်းပဵၼ်ၵူၼ်းမႂ်ႇမႂ်ႇၼၼ်ႉ ဢဝ်ၸႂ်မႃးယူႇတီႈပၢႆလိၼ်ႉၼေႃႈ၊ ၸဵမ်တင်းငဝ်ႈၶဵဝ်ႈၸိူဝ်းၼႆႉ ယူႇၼႂ်းပၢၵ်ႇၼႃႇ။ ႁဵတ်းၸၢမ်းတူၺ်းလူး မၢင်ၸိူဝ်းမၼ်းၵေႃႈတေလႆႈၸၢင်ႈၶႄႈ။ ဢဝ်ၸႂ်ႁဝ်းမႃးယူႇတီႈပၢႆလိၼ်ႉၼေႃႈ၊ တီႈၼႂ်းပၢၵ်ႇႁဝ်း ၼႂ်းၶဵဝ်ႈၸိူဝ်းၼႆႉ မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇ မၼ်းတဵၼ်ႈ မၼ်းၼိုင် ယုၵ်းယုၵ်းယၵ်းယၵ်း။ တွတ်ႇ တြွၵ်ႉ တြွၵ်ႉ တီႈသဵၼ်ႈလိူတ်ႈၶျိပ်ႉပၸွၼ်ႇႁဝ်းၼၼ်ႉ မၼ်းၵေႃႈၸိုမ်းၶဝ်ႈၵႂႃႇ။ ပေႃးမၼ်းၶဝ်ႈၵႂႃႇတၢင်းၼႂ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇ မၼ်းတဵၼ်ႈ မၼ်းလဵတ်း ထွတ်ႉထွတ်ႉထႅတ်ႉထႅတ်ႉ သၼ်ႇတိုတ်ႉတိုတ်ႉထတ်းထတ်း မၼ်းၶဝ်ႈၵႂႃႇတီႈၼႂ်းတူဝ်ၺၢၼ်ႇ ယဝ်ႉၵေႃႈ ၸွမ်းႁၼ် ၸွမ်းႁၼ် ၸွမ်းႁၼ်ၵႂႃႇတိၵ်းတိၵ်း ၸွမ်းတူၺ်း ၸွမ်းယၵ်ႉ လွင်ႈမၼ်းပဵၼ်မၼ်းလူး တီႈၼႂ်းတူဝ်ၼႂ်းၸႂ်ႁဝ်း။ ၸိူဝ်းႁဝ်းၼႆႉ တင်းမူတ်းတင်းသဵင်ႈ ႁဝ်းၼႆႉ ထွင်ႈထဵဝ်ႈယူႇတီႈၼႂ်းဝတ်ႉတသူင်သၢၼ်ၼႆႉ ပၼ်ႇၶိုၼ်ႈဝိုဝ်လူင်း သမ်ႉမႃးတွၼ်ႈၵူင်းၼမ်ႉ ပၼ်ႇယဝ်ႉပၼ်ႇထႅင်ႈ ပၼ်ႇယဝ်ႉပၼ်ႇထႅင်ႈ။ မၢင်ၵမ်းမႃးပဵၼ်ၵူၼ်း မၢင်ၵမ်းၵႂႃႇပဵၼ်ၽူၼ်ၽီ မၢင်ၵမ်းၵႂႃႇပဵၼ်ၶုၼ်သၢင်။ ပေႃးမုၼ်ၵုသူဝ်ႇႁႅင်းၸၢၼ်ႇၸိူဝ်းၼၼ်ႉမူတ်း သမ်ႉလူင်းမႃး သမ်ႉမႃးၵိူတ်ႇတီႈၼႂ်းမိူင်းၵူၼ်း။ ပေႃးယူႇတီႈၼႂ်းမိူင်းၵူၼ်းၼႆႉ ပေႃးမီးၺႃးဢူၺ်းၵေႃႉလီၼႆၵေႃႈ လႆႈႁဵတ်းၵၢၼ်လီ သမ်ႉတေၶိုၼ်ႈလႆႈထႅင်ႈတၢင်းၼိူဝ်။ ပေႃးမႃးၺႃးဢူၺ်းၵေႃႉဢၼ်မၼ်းဢမ်ႇလီၼႆၵေႃႈၼႆႉ သမ်ႉတေတူၵ်းၵႂႃႇတီႈၼႂ်းဢပႄႇသီႇၽုမ်ႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ တေတူၵ်းၵႂႃႇတီႈၼႂ်းၼၼ်ႉ။ ဢၼ်ၼၼ်ႉပဵၼ်ႁိူၼ်းၵဝ်ႇၶွင်ႁဝ်းဢေႃႈၼၼ်ႉ။ ႁဝ်းယင်းၵၢမ်ႇလီမုၼ်မျၢတ်ႈ လႆႈမႃးႁူပ်ႉထူပ်းတီႈၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ၶၢဝ်းယၢမ်းၼႆႉယင်း ပေႃးဝႃႈၶတ်းၸႂ်ၼႆ တင်းတေဢွၵ်ႇပူၼ်ႉမူၼ်ႉလွတ်ႈလႆႈယူႇ။ လွၵ်းလၢႆးၼႄတြႃး တႃႇႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇဝတ်ႉတုၵ်ႉၶလႆႈၼႆႉ ၸဝ်ႈႁဝ်းလႆႈၸွမ်းႁႃ သပိတ်ႈႁွႆႈႁူဝ်မၢႆ ႁႃသြႃႇဢဝ်ဢေႃႈ။ မိူဝ်ႈပွင်ႇၸႂ်ပဵၼ်လူးမႃး ဢေႃႈ တြႃးႁႃတြႃးၶိုၼ်းၺႃးၼႂ်းတူဝ်ၸႂ်ၸဝ်ႈၵဝ်ႇ။ ၸွမ်းၼင်ႇၸဝ်ႈၵဝ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ၶိုၼ်းသွၼ်ၸိူင်ႉၼၼ်။ ပိူၼ်ႈၵေႃႈယွမ်းႁပ်ႉလႆႈၵေႃႈ ယွမ်းႁပ်ႉလႆႈၵႂႃႇ။ ၼႃႈၵၢၼ်လၵ်းၶွင်ႁဝ်းၼႆႉ တႃႇတေႁႂ်ႈပေႃးပွင်ႇၸႂ်တြႃး ဢမၢၼ်ႇမႅၼ်ႈၸိုဝ်ႈၸႂ်ႈ ပူၼ်ႉဢွၵ်ႇလွတ်ႈ တီႈသမ်ႇသရႃႇဝတ်ႉတုၵ်ႉၶလူင်ဢၼ်ၼႆႉ ႁဝ်းလူဝ်ႇၶတ်းၸႂ် ႁင်းၽႂ်ႁင်းမၼ်း။ ၵေႃႉပဵၼ်ပေႃႈမႃးပတိပတ်ႉၵေႃႈ ၵေႃႉပေႃႈၵေႃႈတေလႆႈၵႂႃႇ၊ ၵေႃႉပဵၼ်မႄႈမႃးပတိပတ်ႉၵေႃႈ ၵေႃႉပဵၼ်မႄႈၵေႃႈတေလႆႈၵႂႃႇ။ ၸိူဝ်းပဵၼ်လုၵ်ႈလၢင်းၵၢင်တဝ်ႈ မႃးၶဝ်ႈပတိပတ်ႉၼႆႉၵေႃႈ တူဝ်ၶဝ်ၵေႃႈတေႁူႉၸၵ်းၵႂႃႇလႆႈ။ လွင်ႈၺၢၼ်ႇၶၼ်ႇထႃႇပဵၼ်လူးၼႆႉ မၼ်းၵေႃႈမႅင်ႇၵၼ် မၼ်းဢမ်ႇလႆႈၼႆ ႁဝ်းၵေႃႈသွၼ်ႁႂ်ႈၵၼ်လႆႈ။ လွၵ်းလၢႆးႁဵတ်းၼႆတူၺ်းဢဝ်ၼႃႈ၊ ႁဵတ်းၼႆတူၺ်းၼႃႈ။ မိူဝ်ႈယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႄၵႂႃႇႁႂ်ႈလွၵ်းလၢႆး ႁႂ်ႈႁူႉၸၵ်းပဵၼ်လူးၽႂ်းၽႂ်းၼၼ်ႉ ဢဝ်မိုဝ်းၼႆႉမႃးယဵပ်ႇတီႈ သဵၼ်ႈလိူတ်ႈၶျိပ်ႉပၸွၼ်ႇၶွင်မၼ်း တွတ်ႇ တွၵ်ႉ တွၵ်ႉ တွၵ်ႉ။ ပေႃးႁဝ်းႁူႉၸၵ်းလွင်ႈမၼ်းပဵၼ်ပဵၼ်လူႉလူႉတီႈၼႆႈ ပေႃးဝႃႈၵေႃႈ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉ ၵေႃႉဢမ်ႇႁူႉၸၵ်းၶၼ်ႇထႃႇ ယုၵ်ႉၼမ်ႇၶၼ်ႇထႃႇပဵၼ်လူႉၼႆဝႃႈ ႁူမ်ႈဝႃႈ ဢႃႇယုဢသၢၵ်ႈယၢဝ်းယိုၼ်း 100 ပီ လုမ်းလုမ်းၼႆၵေႃႈ ဢမ်ႇမႅၼ်ႈ။ ၵေႃႉဢၼ်ႁူႉၸၵ်းယုၵ်ႉၼမ်ႇၶၼ်ႇထႃႇပဵၼ်လူႉၼႆႉ ဢႃႇယုဢသၢၵ်ႈၵေႃႈယၢဝ်း ဝၼ်းၼိုင်ႈၵေႃႈ မႅတ်ႈတွၼ်းလိူဝ်သေၵေႃႈ ဢႃႇယုယၢဝ်းယိုၼ်း 100 ပီ လုမ်းလုမ်းၼၼ်ႉၼႃႇ။ ပဵၼ်ၵူၼ်းမႃးၼႆႉ ပေႃးဝႃႈႁူႉၸၵ်းပဵၼ်လူႉၵေႃႈ ၸင်ႇတေပဵၼ်ၵူၼ်းမီးၵႃႈၶၼ်။ တူၺ်းၸွမ်းၵႂႃႇ ၺၢၼ်ႇဢၼ်ၼၼ်ႉ ၶၼ်ႇထႃႇပဵၼ်လူႉၼႆႉ မၢင်ၵမ်း ၸႂ်လီပေႃႇမႃးၵေႃႈ ၵႂႃႇႁူႉၸွမ်းတီႈၸႂ်ႁဝ်း လွင်ႈမၼ်း ၸႂ်လီပေႃႇမႃးၼႆႉၵေႃႈ ပဵၼ်ႁႂ်ႈလူႉ။ မၢင်ၵမ်း ၸႂ်ႁူၵ်ႉၸႂ်ႁၢႆႉပေႃႇမႃးၼႆႉၵေႃႈ ၶိုၼ်းၵႂႃႇတူၺ်းၸွမ်းလွင်ႈၸႂ်ႁူၵ်ႉၸႂ်ႁၢႆႉၼၼ်ႉ။ မၢင်ၵမ်းမၼ်းၸဵပ်း မၢင်ၵမ်းမၼ်းသႅပ်ႇ တီႈတူဝ်ႁဝ်း တီႈၸႂ်ႁဝ်း မၼ်းမီးၵၢၼ်တူင်ႉၼိုင်ယူႇ လႅၵ်ႈလၢႆႈယူႇ ၵူႈၸူဝ်ႈၶၢဝ်းယၢမ်းၼႃႇ။ ပဵၼ်မႃးယဝ်ႉ မွတ်ႇယဵၼ်ၵႂႃႇ၊ ပဵၼ်မႃးယဝ်ႉ မွတ်ႇယဵၼ်ၵႂႃႇ။ ဢီႈသင် ဢီႈသင် ပေႃႇမႃးတီႈတူဝ်ၸႂ်ၵေႃႈ မီးသၽေႃးပဵၼ်တင်းလူႉဝႆႉ။ ၸင်ႇဝႃႈ ႁဝ်းမႃးႁဵၼ်းပိင်ႇၺႃႇတၢင်းႁူႉ ႁႂ်ႈပေႃးပွင်ႇၸႂ်လႅင်းၸႂ်၊ ပွင်ႇၸႂ်လႅင်းၸႂ်သင်၊ လႅင်းၸႂ်မၢၼ်ႇမႅၼ်ႈသိုဝ်ႈၸႂ် တီႈတူဝ်ႁဝ်းၸႂ်ႁဝ်း။ ႁဝ်းမႃးၽိုၵ်းႁဵတ်းၵၢၼ်တြႃး ဝိပသ်သၼႃႇၵမ်ႇမထၢၼ်း ဢၼ်ဝႃႈၼႆႉ ႁဝ်းမႃးႁဵၼ်းႁႂ်ႈႁူႉၸၵ်းတီႈတူဝ်ႁဝ်းၸႂ်ႁဝ်း လွင်ႈမၼ်းပဵၼ် မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ၼၼ်ႉၼႃႇ။ ဢၼ်ၼႆႉ ဢၼ်ႁဝ်းမႃးႁဵၼ်းယူႇ ပေႃးဝႃႈၸႂ်ႁဝ်းမီးလွင်ႈၸႂ်လီၵုသူဝ်ႇၼမ်ၼႆၵေႃႈ လွင်ႈလီၼၼ်ႉၵေႃႈၼမ်၊ လွင်ႈၶျလၢတ်ႇ လွင်ႈလၵ်းလႅမ်သႅမ်ၵႃႈၼႆႉ ၶဝ်ႈမႃးလႆႈၵေႃႈ ႁဝ်းတေႁူႉႁၼ်လွင်ႈမၼ်းပဵၼ်မၢၼ်ႇမႅၼ်ႈသိုဝ်ႈၸႂ် တီႈတူဝ်ႁဝ်းၸႂ်ႁဝ်း လွင်ႈမၼ်းပဵၼ်မၼ်းလူး။ သတ်ႉတဝႃႇတင်းလၢႆၼႆႉ တုၵ်ႉၶၼႃႇ။ ၵူၼ်းၵေႃႉလႂ် ပေႃးၺႃးလွင်ႈတုၵ်ႉၶမႃး ၸင်ႇတေၶႂ်ႈပူၼ်ႉလွတ်ႈတၢင်းတုၵ်ႉၶမၼ်းၼႃႇ။ ၵူၼ်းၵေႃႉလႂ် မၼ်းဢမ်ႇႁူႉၸၵ်းတုၵ်ႉၶၼႆႉ မၼ်းပႆႇၶႂ်ႈဢွၵ်ႇလွတ်ႈလေႃႇ။ တူဝ်ၵႂႃႇတၢႆပဵၼ်ၼွၼ်ယူႇတီႈၼိူဝ်ၶုၺ်ၶီႈၼၼ်ႉၵေႃႈ မၼ်းၵေႃႈပျေႃႇမူၼ်ႈသိူဝ်းၸွမ်းပၢၼ်ၽဝမၼ်းဢႃႈ ၼွၼ်ၼၼ်ႉ ၽဝတၼ်ႇႁႃႇ ႁွတ်ႈထိုင်ပၢၼ်ၽဝၼၼ်ႉၼႆႉၵေႃႈ ပျေႃႇမူၼ်ႈသိူဝ်းၸွမ်းပၢၼ်ၽဝၼၼ်ႉ။ ပေႃးႁဝ်းႁူႉၸၵ်းပဵၼ်လူႉၼႆၵမ်းၼႆႉ ၼႆႉႁဝ်းတေသၢၵ်ႈသႃႇၵႂႃႇဢိတ်းၼိုင်ႈဢႃႈ လွင်ႈတၢင်းလိူတ်ႇလိူတ်ႇမႆႈမႆႈ ၽွၼ်းလီဢၵျူဝ်း လွင်ႈႁၼ်ၶၼ်ႇၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆႉ မီးတင်းၼမ်။ ပေႃးတေလၢတ်ႈႁူဝ်ႁုပ်ႈမၼ်း မိူဝ်ႈၵႆႈၵၢင်ၼႂ်ၵေႃႈ ၸဝ်ႈလႆႈသပ်းလႅင်းလီၵႂႃႇႁႂ်ႈၽွင်ႈယူႇ။ ပေႃးတေလၢတ်ႈႁူဝ်ႁုပ်ႈမၼ်းၼၼ်ႉၼႆႉ ၸဝ်ႈႁဝ်းၶတ်းၸႂ်ၶူၼ်ႉႁႃမႃး လၢႆတီႈလၢႆတၢင်း ၸိူင်ႉၽၢႆႇမၢၼ်ႈၽၢႆႇထႆး တင်းၽႃႇသႃႇဢင်းၵိတ်ႉၸိူဝ်းၼၼ်ႉ ၸွမ်းၼင်ႇယိုၼ်းလႆႈ မႃးႁတ်းၵႅပ်ႉလၢတ်ႈႁူဝ်ႁုပ်ႈ မီးယူႇ 12 ၶေႃႈ။ ပေႃးလၢတ်ႈတီႈၵႂၢင်ႈၵႂၢင်ႈ မီးထႅင်ႈတင်းၼမ်ၼႃႇ၊ ၵေႃႈ 12 ၶေႃႈၼႆႉၵေႃႈ ပေႃးတဵမ်ထူၼ်ႈတၼ်းတၼ်းၼႃႇ။ ၶေႃႈမၢႆ 1 ၼႆႉ ၽူႈဢၼ်မီးယေႃးၵႃႇတၢင်းပဵၼ် ယွၼ်ႉပိူဝ်ႈၸႂ်ဝူၼ်ႉၼမ်သေလႄႈ ပဵၼ်မႃးယေႃးၵႃႇ ႁူဝ်ၶႆႈဝႃႈ ႁူဝ်ၸဵပ်းဝႃႈ ၸိူဝ်းၼၼ်ႉ ႁႃၵိၼ်ယႃႈယႃ ဢၼ်လႂ်ၼႆၵေႃႈ ဢမ်ႇႁၢႆဢႃႈ။ မိူဝ်ႈၶဝ်ၵႂႃႇၶဝ်ႈၵၢၼ်တြႃးဝိပသ်သၼႃႇသေတီႈတီႈ ၺၢၼ်ႇၶဝ်ႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလီသေလႄႈ ၺၢၼ်ႇၶဝ်ႁူႉၸၵ်းႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီ တီႈၸႂ်ၶဝ်လီလီသေ ၶဝ်ၵေႃႈမေႃဝႆႉဝၢင်းၸႂ်ၵႂႃႇသေလႄႈ ယေႃးၵႃႇၶဝ်ၼၼ်ႉၵေႃႈ ႁၢႆၶႅၼ်းလူင်ပႅတ်ႈၵႂႃႇ။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆႉၼႃႇ၊ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉမႃး ယေႃးၵႃႇၼိူဝ်တူဝ်တေမဝ်မၢင်ၵႂႃႇ။ သွင်ၼႆႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူးၼႆႉ ယွၼ်ႉဝႃႈပဵၼ်ၽႃႇဝၼႃႇမယပၺ်ႇၺႃႇ ဢၼ်ၽႄႈတိုၼ်းဢွၵ်ႇမႃးၼႂ်းၸႂ်ၶဝ်လႄႈ တေႁဵတ်းႁႂ်ႈပၢၼ်ၽဝၶဝ် မီးၵၢၼ်လႅၵ်ႈလၢႆႈ လႅၵ်ႈလၢႆႈ လီတွၼ်းၶိုၼ်ႈၵႂႃႇတိၵ်းတိၵ်းဢႃႈ။ သၢမ်ၼႆႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူးၼႆႉ တီႈတြႃးထမ်းသၸ်ႉၸႃႇ မၢၼ်ႇမႅၼ်ႈသိုဝ်ႈၸႂ်ႈလူင်သီႇပိူင်ၼၼ်ႉၵေႃႈ ႁူႉႁၼ်လႆႈၸႅင်ႈလႅင်းလီလီၼႃႇ။ လွင်ႈႁူႉႁၼ်တြႃးထမ်းသၸ်ႉၸႃႇၼၼ်ႉ မီးယူႇသၢမ်ၶၼ်ႈတွၼ်ႈၼႃႇ။ ၼႂ်းသၸ်ႉၸၺၢၼ်ႇ ၵိတ်ႉသၺၢၼ်ႇ ၵတၺၢၼ်ႇ ဢၼ်ၼႆႉ တေႁဝ်းလူဝ်ႇသိုၵ်းသႃႇသွၼ်ႁဵၼ်းၵႂႃႇထႅင်ႈ။ သၸ်ႉၸၺၢၼ်ႇၼႆႉ ပဵၼ်မၢၼ်ႇမႅၼ်ႈသိုဝ်ႈၸႂ်ႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ။ တုၵ်ႉၶ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ၊ သမုတယသၸ်ႉၸႃႇ ငိူၼ်ႈဢၵျွင်းႁႂ်ႈမႃးပဵၼ်တုၵ်ႉၶ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ၊ ၼိရေႃးထသၸ်ႉၸႃႇ တီႈတုၵ်ႉၶမွတ်ႇသုတ်းယဵၼ်သိုဝ်ႈၸႂ်ႈတႄႉ၊ မၵ်ႉၵသၸ်ႉၸႃႇ သဵၼ်ႈတၢင်းသၢႆတၢင်း ႁႂ်ႈပေႃးႁွတ်ႈထိုင်တီႈတုၵ်ႉၶမွတ်ႇသုတ်းယဵၼ်သိုဝ်ႈၸႂ်ႈတႄႉၼႆႉ မၼ်းမီးယူႇ သၸ်ႉၸၺၢၼ်ႇဝႃႈ ၵိတ်ႉသၺၢၼ်ႇဝႃႈ။ ၵိတ်ႉသၺၢၼ်ႇ ပဵၼ်ၼႃႈၵၢၼ်မၼ်း။ ႁဝ်းႁဵတ်းၵၢၼ်တြႃးယၢမ်းမိူဝ်ႈလဵဝ်ၼႆႉ တီႈတုၵ်ႉၶသၸ်ႉၸႃႇၼၼ်ႉ ႁဝ်းလူဝ်ႇဢဝ်ၺၢၼ်ႇႁဝ်းၶွင်ႁဝ်း ႁႂ်ႈပေႃးႁူႉၸၵ်းမၼ်းလီလီ။ လွင်ႈမၼ်းၸဵပ်းမၼ်းသႅပ်ႇ မၼ်းပဵၼ်ၸိူင်ႉႁိုဝ် ႁႂ်ႈႁူႉၸၵ်းမၼ်းလီလီ။ ဢၼ်ၼႆႉပဵၼ်ၼႃႈၵၢၼ်ၶွင်ၵိတ်ႉသၺၢၼ်ႇၼႃႇ။ တီႈသမုတယသၸ်ႉၸႃႇၼၼ်ႉ ႁဝ်းလူဝ်ႇပၢၵ်ႈပႅတ်ႈမၼ်း ၸႂ်တၼ်ႁႃၼၼ်ႉၼႃႇ ၸႂ်ၶႂ်ႈလႆႈဢၼ်ၼၼ်ႉဢၼ်ၼႆႉ ပေႃးပၢၵ်ႈပႅတ်ႈလႆႈ ၼမ်ၵႃႈႁိုဝ်ၵေႃႈ ၸႂ်တေၵတ်းယဵၼ်ၼမ်ၵႃႈၼၼ်ႉၼႃႇ။ ယူႇတီႈႁဵမ် ယူႇတီႈလွင်ႈၽိုၵ်း ပတိပတ်ႉၶွင်ႁဝ်း။ ၼိရေႃးထသၸ်ႉၸႃႇ တီႈတုၵ်ႉၶမွတ်ႇသုတ်းယဵၼ် ၵိလေႇသႃႇမွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ ၸႂ်လႆႈငိမ်းယဵၼ် ၸႂ်လႆႈငိမ်းယဵၼ်။ ၼိရေႃးထသၸ်ႉၸႃႇ ႁဝ်းလူဝ်ႇႁႂ်ႈပေႃးႁူႉၸၵ်းႁၼ်ထိုင် သိုဝ်ႈၼႃႈတေႃႇတႃႁဝ်း။ မၵ်ႉၵသၸ်ႉၸႃႇ သဵၼ်ႈတၢင်းသၢႆတၢင်း တႃႇႁႂ်ႈပေႃးႁူႉၸၵ်းႁၼ်ထိုင်တီႈတုၵ်ႉၶမွတ်ႇသုတ်းယဵၼ် ႁဝ်းလူဝ်ႇၽႄႈတိူဝ်းၼမ်တိၵ်းတိၵ်းၼႃႇ။ ပေႃးႁၼ်ပဵၼ်ၼုၺ်ႈပွၵ်ႈၼႆၵေႃႈ ႁႂ်ႈႁၼ်မႃး 10 ပွၵ်ႈ ႁၼ်မႃး 100 ပွၵ်ႈ ႁၼ်ပဵၼ် 1000 ပွၵ်ႈ 10000 ပွၵ်ႈ 100000 ပွၵ်ႈ ႁႂ်ႈႁၼ်ပဵၼ်ၼုၺ်ႈၼမ်ၼမ်။ ႁဝ်းႁၼ်ပဵၼ်ၼုၺ်ႈၼမ်ၵႃႈႁိုဝ်ၵေႃႈ မိူၼ်ၼင်ႇႁဝ်းလႆႈပႆမႅၼ်ႈၺႃး သဵၼ်ႈတၢင်းသၢႆတၢင်း ၼိူဝ်မၵ်ႉၵသၸ်ႉၸႃႇတိၵ်းတိၵ်းယူႇ။ တီႈၵတၺၢၼ်ႇၼႆႉတႄႉ ဢၼ်မၼ်းယဝ်ႉတူဝ်ႈၵႂႃႇၼၼ်ႉၼႆႉ ဢေႃႈ တီႈတုၵ်ႉၶသၸ်ႉၸႃႇၼႆႉၵေႃႈ ၸဝ်ႈၵဝ်ႇႁူႉႁၼ်ယဝ်ႉယဝ်ႉ၊ တီႈသမုတယသၸ်ႉၸႃႇၼႆႉၵေႃႈ ပၢၵ်ႈပႅတ်ႈယဝ်ႉယဝ်ႉ၊ တီႈၼိရေႃးထသၸ်ႉၸႃႇၼႆႉၵေႃႈ တီႈၼိပ်ႉပၢၼ်ႇၵေႃႈ ႁၼ်ၸႅင်ႈလႅင်းတီႈၼႂ်းႁူဝ်ၸႂ်ၵဝ်ယဝ်ႉယဝ်ႉ၊ တီႈမၵ်ႉၵသၸ်ႉၸႃႇၼႆႉၵေႃႈ လႆႈၽႄႈတိူဝ်းယဝ်ႉယဝ်ႉ။ ဢၼ်မၼ်းယဝ်ႉတူဝ်ႈၵႂႃႇၼၼ်ႉၼႃႇ ၼႆႉပဵၼ်ၵတၺၢၼ်ႇ။ တီႈၵတၺၢၼ်ႇၼႆႉ ႁဝ်းလူဝ်ႇႁႂ်ႈပေႃးႁၼ်ထႅင်ႈ ၼေႃႈ ပဵၼ်သီႇၶၼ်ႈတွၼ်ႈၵွၼ်ႇၼႃႇ။ ႁၼ်ၶၼ်ႈတွၼ်ႈထီႉၼိုင်ႈၼၼ်ႉ တီႈၵတၺၢၼ်ႇ ပွၵ်ႈၵမ်းမၢႆၼိုင်ႈ ပေႃးဝႃႈၵေႃႈ ၶဝ်ႈသူႇထိုင် သေႃးတႃႇပတ်ႉတိမၵ်ႉၽူဝ်ႇသေ ပဵၼ်သေႃးတႃႇပၼ်ႇၼႃႇ ၼႆႉ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသ သၢမ်သဵၼ်ႈၼႆႉ ၶၢတ်ႇပႅတ်ႈယဝ်ႉယဝ်ႉၼႆႉ ဢၼ်မၼ်းယဝ်ႉယဝ်ႉၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ၵတၺၢၼ်ႇ။ ၸၼ်ႉတြႃးမၢႆသွင် သၵတႃႇၵႃႇမိမၵ်ႉၽူဝ်ႇၼႆႉတႄႉ ဢၼ်တႅပ်းၶၢတ်ႇမၼ်းၼႆႉ မၼ်းမီး ၵွႆးႁဵတ်းၼႃႇ ႁဵတ်းႁႂ်ႈၸႂ်ရႃႇၵတင်းတေႃးသမၼ်း တေမဝ်မၢင်လူင်းၵႂႃႇ။ ပေႃးၸႂ်ရႃႇၵတေႃးသ မဝ်မၢင်လူင်းၵႂႃႇ ၼိူဝ်တူဝ်ၼိူဝ်ၸႂ်ၵေႃႈ မဝ်ၵႂႃႇထႅင်ႈဢိတ်းၼိုင်ႈၼႆႉ ၺၢၼ်ႇၶၼ်ႇထႃႇပဵၼ်ၼၼ်ႉ တေလိုၵ်ႉတွၼ်းလိူဝ်သေ သေႃးတႃႇပၼ်ႇၼႆႉၵွၼ်ႇ။ ၸၼ်ႉတြႃးဢၼႃႇၵႃႇမိမၵ်ႉၽူဝ်ႇၼၼ်ႉ သမ်ႉၶိုၼ်း တေႁဵတ်းႁႂ်ႈၸႂ်ရႃႇၵတင်းၸႂ်တေႃးသၼၼ်ႉ မွတ်ႇယဵၼ်ၸွမ်းပႅတ်ႈၵႂႃႇ။ သင်ႇယေႃးၸၼ်ႇႁႃႈသဵၼ်ႈတၢင်းတႂ်ႈ မၼ်းၶၢတ်ႇပႅတ်ႈယဝ်ႉယဝ်ႉ။ မိူဝ်ႈလႂ်ႁူပ်ႉႁၼ်ထိုင် ဢရတမၵ်ႉ ဢရတၽူဝ်ႇ ပဵၼ်ရႁၼ်းတႃႇၼၼ်ႉၼႃႇ ၵႃႈပဵၼ်သင်ႇယေႃးၸၼ်ႇတင်းမူတ်းတင်းသဵင်ႈ ၸင်ႇတေၶၢတ်ႇပႅတ်ႈတီႈၼၼ်ႈၼႃႇ။ ၵႃႈပဵၼ်ၵိလေႇသႃႇတင်းမူတ်းတင်းသဵင်ႈ ၸင်ႇတေၶၢတ်ႇပႅတ်ႈတီႈၼၼ်ႈ။ ဢၼ်မၼ်းယဝ်ႉတူဝ်ႈၵႂႃႇ လီလီငၢမ်းငၢမ်း ဢၼ်ၼႆႉပဵၼ်ၵတၺၢၼ်ႇ။ လူဝ်ႇလုၵ်ႉတီႈလႂ် ႁႂ်ႈပေႃးထိုင်တီႈၵတၺၢၼ်ႇၵႂႃႇလႆႈၼၼ်ႉ လူဝ်ႇတူၺ်းပဵၼ်လူးၼႆၵႂႃႇၵူၺ်းၼင်ႇၵဝ်ႇ။ ၶေႃႈမၢႆသီႇၼၼ်ႉ တီႈပတိၸ်ႉၸသမုပ်ႉပၢတ်ႈ ႁူဝ်ပတိၸ်ႉၸသမုပ်ႉပၢတ်ႈ ၵၢင်ပတိၸ်ႉၸသမုပ်ႉပၢတ်ႈ ႁၢင်ပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ တႅပ်းၶၢတ်ႇလႆႈ တႅပ်းၶၢတ်ႇလႆႈၵေႃႈ ၼိုင်ႈၵႅပ်ႉၼိုင်ႈၵမ်း တိၵ်းတိၵ်းဢေႃႈ။ ႁူဝ်ပတိၸ်ႉၸသမုပ်ႉပၢတ်ႈ ပဵၼ်သင် ပဵၼ်ဢဝိၸ်ႉၸႃႇ ဢဝိၸ်ႉၸႃႇဢွၼ်ၼမ်းၼႃႈဝႆႉယူႇ။ ၸိူဝ်းႁႃးၸိူဝ်းၼႆႉ တင်းမူတ်းတင်းသဵင်ႈ ႁဝ်း ၵုမ်ႇပၼ်ႇၶိုၼ်ႈဝိုဝ်ႇလူင်း တီႈၼႂ်းသမ်ႇသရႃႇၼႆႉ ၵွပ်ႈပိူဝ်ႈဢဝိၵ်ႉၸႃႇတူဝ်ၼႆႉ ၸဵမ်တင်းတၼ်ႁႃ ၵၢင်ပတိၸ်ႉၸသမုပ်ႉပၢတ်ႈ ပဵၼ်တၼ်ႁႃၼႃႇ၊ ႁၢင်ပတိၸ်ႉၸသမုပ်ႉပၢတ်ႈ ပဵၼ်သင် ပဵၼ်သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ၸိူဝ်းၼၼ်ႉ။ ပေႃးဝႃႈႁဝ်းဢမ်ႇႁူႉၸၵ်းပဵၼ်ၼူႉပုၼ်ႉၼႆ မၢင်ပွၵ်ႈ ပေႃးဝႃႈၺႃးဢႃႇယုင်ႇတၢင်းၼွၵ်ႈမႃး မၼ်းၸႅမ်ႈမႃး ၽိတ်းဢူၵ်းၽိတ်းၸႂ် သမ်ႉပေႃးႁွင်ႉႁႆႈ သေႃးၵ ပရိတေႇဝ ၸိူဝ်းၼႆႉ မၼ်းတေၸွမ်းမႃး ႁၢင်ပတိၸ်ႉၸသမုပ်ႉပၢတ်ႈၼႆႉ။ ပေႃးႁၼ်ၶၼ်ႇထႃႇပဵၼ်လူႉ မေႃဝႆႉဝၢင်းၸႂ်ၸွမ်းမၼ်း ပဵၼ်လူႉပုၼ်ႉၼႆ သေႃးၵ ပရိတေႇဝ ၸိူဝ်းၼႆႉၵေႃႈ မၼ်းၵေႃႈတေဢမ်ႇမႆႈဢူၵ်းမႆႈၸႂ် တေဢမ်ႇႁွင်ႉႁႆႈ။ သၽႃႇဝတြႃးဢီႈသင်ပေႃႇမႃးၵေႃႈ မီးသၽေႃးပဵၼ်တင်းလူႉၵူၺ်းၼႆ တေႁူႉၸွမ်းမၼ်းၼႆ မေႃပွႆႇဝၢင်းၵႂႃႇလႆႈ။ ပေႃးၼိတ်ႉယႂ်ႇတႄႉတႄႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ။ တေႃႇမႃး ၶေႃႈမၢႆႁႃႈ တီႈဢႃႇသဝတြႃးသီႇပိူင်ၼၼ်ႉၵေႃႈ ႁဵတ်းႁႂ်ႈမူတ်းသဵင်ႈၵႂႃႇၼႆ။ ဢႃႇသဝတြႃးသီႇပိူင်ၼၼ်ႉ မၼ်းတေမူတ်းသဵင်ႈၵႂႃႇတိၵ်းတိၵ်း။ ၵႃႈၽဝပူၼ်ႉၼၼ်ႉ ၽၢႆႇလင်မႃးၼႆႉ ႁဝ်းၼႆႉမဝ်းယူႇတီႈၼႂ်းႁၢင်ႈၽၢင် မဝ်းယူႇသဵင် မဝ်းယူႇဢၢႆႁွမ်ဢၢႆႁူၺ်း မဝ်းယူႇတီႈဢရသႃႇ လွင်ႈၵိၼ်ယႅမ်ႉ မဝ်းယူႇလွင်ႈထိတိူဝ်ႉတူဝ်ၶိင်း ၽုတ်ႉထပႃႇယုင်ႇ ဢၼ်ပဵၼ်ၵႃႇမႃႇသဝ။ ၸႂ်ၶွင်ႁဝ်းၵေႃႈ မဝ်းၸွမ်းတီႈၼႂ်းၵႃႇမႃႇသဝ မဝ်းၸွမ်းၽဝႃႇသဝ။ ပၢၼ်ပဵၼ်ၽဝၼၼ်ႉ ပၢၼ်ပဵၼ်ၽဝၼႆႉ ပဵၼ်ပၢၼ်ၽဝၼႆႉၵေႃႈ ၵႂႃႇပျေႃႇမူၼ်ႈသိူဝ်းၸွမ်းမၼ်း။ မၼ်းၵေႃႈပဵၼ်ပၢၼ်ၽဝၶုၼ်သၢင်ၼႆႉၵေႃႈ ပျေႃႇမူၼ်ႈသိူဝ်းၸွမ်းပၢၼ်ၽဝၶုၼ်သၢင်။ သတ်းတိရိတ်ႉသၢၼ်ႇၼႃႇ မိူၼ်ၸိူင်ႉၼင်ႇၼွၼ်ယူႇၼႂ်းၶူၺ်ၶီႈၼႃႇ ၶဝ်ၵေႃႈဝႃႈ ပျေႃႇမူၼ်ႈသိူဝ်းၸွမ်းပၢၼ်ၽဝၶဝ်ၼင်ႇၵဝ်ႇ။ ပေႃးဝႃႈဢမ်ႇမီးတြႃးၼႆႉ ပေႃးဝႃႈမီးတြႃး ပေႃးဝႃႈၵေႃႈ ဢႃႇသဝတြႃးၼႆႉ မၼ်းတေယဵၼ်ၵႂႃႇ ယဵၼ်ၵႂႃႇတိၵ်းတိၵ်း။ ၵႃႇမႃႇသဝ ၽဝႃႇသဝ တိတ်ႉထႃႇသဝ ဢဝိၸ်ႉၸႃႇသဝ ၸိူဝ်းၼႆႉၵေႃႈ မၼ်းတေႁိူတ်ႇႁႅင်ႈၸၢင်ၵႂႃႇ ၸၢင်ၵႂႃႇတိၵ်းတိၵ်း။ တီႈႁဝ်းတၵႃႇသတ်ႉထႃးၸိူဝ်းၼႆႉလႄႈသင် ပေႃးဝႃႈႁဝ်းႁဵၼ်းလူႇႁဵၼ်းတၢၼ်း မႃးၵမ်သိၼ်ၼွၼ်းၸွမ်း မိူဝ်ႈယၢမ်းၶၢမ်ႇသိၼ်ႁႃႈၼၼ်ႉၼႃႇ ၸဝ်ႈသြႃႇၶဝ်ဢွၼ်ဝႃႈသင် ပေႃးၶၢမ်ႇသိၼ်ႁႃႈယဝ်ႉၵႂႃႇ ဢိတံ မေ သီလံ ဢႃသဝက္ခယံ ဝဟံ ႁေႃးတု ၼႆ။ ဢၼ်ၵဝ်ၶႃႈလႆႈၶၢမ်ႇသိၼ်ႁႃႈၼႆႉ ၶႅၼ်းတေႃႈမၼ်းၵုမ်းၸွႆႈဢႃႇသဝတြႃး ႁႂ်ႈမၼ်းမူၺ်ႉယူတ်းသုတ်းသဵင်ႈသေၵမ်းၶႃႈၼႆ။ ဢႃႇသဝပဵၼ်ဢၼ်လႂ် မိူၼ်ၼင်ႇႁဝ်းမဝ်းၸွမ်းႁၢင်ႈၽၢင် မဝ်းၸွမ်းသဵင် ဢၼ်ၼၼ်ႉမဝ်းသေပိူၼ်ႈ ယၢမ်းမိူဝ်ႈလဵဝ်ၼႆႉ ယိပ်းၾူၼ်းလဵၼ်ႈၼၼ်ႉၼႆႉ ဢႃးလူဝ်း မိူၼ်ၵၼ်ၼႃႇ တင်းမူတ်းဢႃႉ တင်းၵမ်ႇၽႃႇၼႆႉ ယၢမ်းမိူဝ်ႈလဵဝ် ၸဵမ်လုၵ်ႈဢွၼ်ႇၵူၼ်းလူင် မဝ်းဢႃႉ မဝ်းဢႃႉ။ ၼႆႉ ပေႃးပွင်ႇၸႂ်ပဵၼ်လူႉမႃးၼႆ လွင်ႈမဝ်းၶွင်မၼ်းတေၸၢင်ၵႂႃႇ သၢၵ်ႈသၢၵ်ႈၵႂႃႇ။ တေႃႇမႃး ၶေႃႈမၢႆႁူၵ်းၼၼ်ႉ သမ်ႉၶိုၼ်းတီႈသၢမ်ဝူတ်ႈၵဝ်ႇၵပ်းတၢမ်း ၵိလေႇသဝူတ်ႈ ၵမ်ႇမဝူတ်ႈ ဝိပႃႇၵဝူတ်ႈ ယုမ်ႇၵုင်းသမ်ႇသရႃႇၸၵ်ႉၼၼ်ႉၵေႃႈ တႅပ်းၶၢတ်ႇလႆႈၵႂႃႇ တႅပ်းၶၢတ်ႇလႆႈပဵၼ်ၵႅပ်ႉပဵၼ်ၵမ်းၼႃႇ။ တီႈၼႂ်းၶေႃႈၵႂၢမ်းပတိၸ်ႉၸသမုပ်ႉပၢတ်ႈ မီးယူႇ ၶေႃႈၵႂၢမ်းမၼ်းဝႃႈ တင်ႈတႄႇၶေႃႈၵႂၢမ်းမၼ်း သွင်ပိူင်ငဝ်ႈမူႇလႃႇ မီးသၸ်ႉၸႃႇသွင်ပႃး ၸၵ်းၽႄမႃးသီႇၵၢပ်ႇ ဢင်ႇၵႃႇႁၢပ်ႇ 12 တီႈၸၢတ်ႈပွင်သၢမ်ၽဝ်ႇ သၢမ်ဝူတ်ႈၵဝ်ႇၵပ်းတၢမ်း ၵႃႇလယၢမ်းသၢမ်ထႃႇ ဢၢၼ်ႇၽႄၵႂႃႇ 21 ၼင်ႇဝႃႈၼႆႉပႅတ်ႇဢၼ် လီၽွမ်ႉၵၼ်သွၼ်ဢၢၼ်ႇ ၵတ်ႉတီႈၺၢၼ်ႇႁႂ်ႈႁၼ် သၢမ်ဢၼ်လၵ်ႉၶၼႃႇ ၸင်ႇပူၼ်ႉလႆႈသမ်ႇသရႃႇ ဝူတ်ႈတုၵ်ႉၶလူင်ၼႆယဝ်ႉ။ ၼႆႉၼႂ်းၼၼ်ႉ ၼႂ်းၵႂၢမ်းၸၢတ်ႈလႅပ်ႈၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ မီးၶေႃႈၼိုင်ႈ သၢမ်ဝူတ်ႈၵဝ်ႇၵပ်းတၢမ်း ဢၼ်ဝႃႈၼၼ်ႉ သၢမ်ဝူတ်ႈၵဝ်ႇၵပ်းတၢမ်းၼေႃႈ။ သၢမ်ၼႆႉပဵၼ်သၢမ်ပိူင် ဝူတ်ႈၼႆႉပဵၼ်ဝတ်ႉတ။ ဝတ်ႉတဢၼ်ဝႃႈၼႆႉ လွင်ႈမၼ်းပဵၼ်ယဝ်ႉပဵၼ်ထႅင်ႈ ပဵၼ်ယဝ်ႉပဵၼ်ထႅင်ႈ မိူၼ်ၼင်ႇပဵၼ်ၵုင်းၸၢၵ်ႈလူင် မၼ်းပၼ်ႇယဝ်ႉပၼ်ႇထႅင်ႈ။ သၢမ်ဝူတ်ႈၵဝ်ႇၵပ်းတၢမ်း မၼ်းၸွမ်းၵၼ်ၼႃႇ။ ၵိလေႇသဝူတ်ႈၼႆႉ ၵိလေႇသႃႇၼၼ်ႉ ပေႃးၼႂ်းပတိၸ်ႉၸသမုပ်ႉပၢတ်ႈလၢတ်ႈမႃးပူၼ်ႉၼႆႉ မၼ်းၸင်ႇပဵၼ်ဢဝိၸ်ႉၸႃႇ တၼ်ႁႃ ဢုပႃႇတၢၼ်ႇၼႆႉ ပဵၼ်ၵိလေႇသဝူတ်ႈသၢမ်ပႃးလူးၼၼ်ႉ။ ၵမ်ႇမဝူတ်ႈသမ်ႉသွင်ပႃး သင်ႇၶႃႇရလႄႈ ၵမ်ႇမၽဝ။ ဝိပႃႇၵ ဝုတ်ႉ 18 ပႃးၼၼ်ႉ သမ်ႉၶိုၼ်း ဝိၺိၺ်ႇ ၼၢမ်ႇ ရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၸႃႇတိ ၸရႃႇ မရၼ ဢုပပတ်ႉတိ ၽဝ ၼႆ။ ပေႃးလွင်ႈပဵၼ်မၼ်းတႄႉတႄႉ ၸႃႇတိ ဢမ်ႇၼၼ် ပဵၼ်ဢုပပတ်ႉတိ ၽဝ ၸရႃႇ မရၼ။ ၸွမ်းၼင်ႇလၢတ်ႈၸွမ်းမၼ်းတႄႉ လၢတ်ႈၸွမ်းၼႂ်းလိၵ်ႈမၼ်းတႄႉ ၶဝ်ဝႃႈ ၸႃႇတိ ၸရႃႇ မရၼ ဢုပပတ်ႉတိ ၽဝ ၼႆႉ လၢတ်ႈငၢႆႈငၢႆႈမၼ်း ၵွပ်ႈပိူဝ်ႈၸႂ်ၵိလေႇသႃႇႁေလႄႈ ၸင်ႇႁဵတ်းၵၢမ်ႇ၊ ၵွပ်ႈပိူဝ်ႈႁဵတ်းၵၢမ်ႇႁေလႄႈ ၵေႃႈမႃးၸင်ႇလႆႈဝိပႃႇၵဝူတ်ႈ ၶၼ်ႇထႃႇတုၵ်ႉၶ။ မႃးလႆႈဝိပႃႇၵဝူတ်ႈ ၶၼ်ႇထႃႇတုၵ်ႉၶယဝ်ႉ ပေႃးဝႃႈၵေႃႈ သမ်ႉဢမ်ႇၶတ်းၸႂ်ႁဵတ်းၵၢၼ်တြႃး၊ သမ်ႉဢမ်ႇႁႃပိင်ႇၺႃႇတၢင်းႁူႉ၊ သမ်ႉၵိလေႇသဝူတ်ႈ သမ်ႉပေႃႇထႅင်ႈ၊ ႁဵတ်းၼႆ ပၼ်ႇတူင်ႇယူႇတိၵ်းတိၵ်း။ ပေႃးဝႃႈႁၼ်ၶၼ်ႇထႃႇပဵၼ်လူး ပဵၼ်လူးၼႆ တီႈၼႆႈ မၼ်းတေလတ်းဢွၵ်ႇၵႂႃႇလႆႈ တီႈၼႂ်းၵႄႈၼႆႉမၼ်းလႃႈ တီႈၼႂ်းၵႄႈၵၢင်ဝေႇတၼႃႇလႄႈတၼ်ႇႁႃႇတီႈၼႆႈ။ ပေႃးၺၢၼ်ႇၶၼ်ႇထႃႇပဵၼ်လူးၼႆ မၼ်းလတ်းဢွၵ်ႇၵႂႃႇလႆႈတီႈၼႆႈ ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း။ ၸင်ႇဝႃႈ တီႈၼႂ်းၵိလေႇသဝူတ်ႈ ၵႃႇမဝူတ်ႈ ဝိပႃႇၵဝူတ်ႈ ယုမ်ႇၵုင်းသမ်ႇသရႃႇၸၵ်ႉၼၼ်ႉၵေႃႈ မၼ်းတႅပ်းၶၢတ်ႇလႆႈၵႂႃႇ ပဵၼ်ၵႅပ်ႉပဵၼ်ၵမ်း တႅပ်းၶၢတ်ႇ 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 တိၵ်းတိၵ်း။ တေႃႇမႃး ၶေႃႈမၢႆ 7 တီႈၵၢမ်ႇၵဝ်ႇၵၢမ်ႇမႂ်ႇ ၸိူဝ်းၼၼ်ႉၵေႃႈ တႅပ်းၶၢတ်ႇလႆႈၼႃႇ။ ၵၢမ်ႇဢၼ်ႁဝ်းလႆႈႁဵတ်းမႃး တင်းသမ်ႇသရႃႇ လုမ်းလုမ်း ဢတိတ်ႈၵၢမ်ႇ ၵၢမ်ႇၼၼ်ႉမၼ်း ဢတိတ်ႈၵၢမ်ႇၵေႃႈမီး ပတ်ႉၸုပၼ်ႇၵၢမ်ႇၵေႃႈမီး။ ဢတိတ်ႈၵၢမ်ႇၸိူဝ်းၼၼ်ႉ ႁဝ်းလႆႈႁဵတ်းမႃး ၼမ်ဝႃႈၼမ်ၵမ်းလဵဝ်။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူးၼႆၵမ်းၼႆႉ ဢတိတ်ႈၵၢမ်ႇၸိူဝ်းၼၼ်ႉ မၼ်းၵေႃႈတႅပ်းဢွၵ်ႇဢႃႈ တႅပ်းပႅတ်ႈ တႅပ်းပႅတ်ႈလႆႈ။ ပိတ်ႉၸုပၼ်ႇၵၢမ်ႇၸိူဝ်းၼႆႉၵေႃႈ တႅပ်းပႅတ်ႈ တႅပ်းပႅတ်ႈတိၵ်းတိၵ်း။ ပေႃးၶဝ်ႈသူႇထိုင် သေႃးတႃႇပတ်ႉတိမၵ်ႉၽူဝ်ႇပႅတ်ႈၵႂႃႇယဝ်ႉ ပေႃးဝႃႈၵေႃႈ ပေႃးပဵၼ်ဢရိယႃႇမႃး ပေႃးၼႆ တီႈၼမ်သုတ်းမၼ်းၼႆႉ တီႈလႆႈၵိူတ်ႇတၢႆ ၵိူတ်ႇတၢႆထႅင်ႈ ၸဵတ်းၸၢတ်ႈၵူၺ်းၼႆႉ သေႃးတႃႇပၼ်ႇမီးယူႇသၢမ်မဵဝ်း။ ၵွပ်ႈၼႆ ၵၢမ်ႇၸိူဝ်းၼၼ်ႉၵေႃႈ ဢၼ်တေၵႂႃႇတိုတ်ႉလူင်း ဢပႄႇသီႇၽုင်ႇၸိူဝ်းၼၼ်ႉၵေႃႈ မၼ်းတႅပ်းၶၢတ်ႇပႅတ်ႈၵႂႃႇယဝ်ႉ ဢမ်ႇမႃးပၼ်ၽွၼ်းႁၢႆႉမၼ်းလႆႈထႅင်ႈယဝ်ႉ တီႈၼၼ်ႈ။ ၸင်ႇဝႃႈ လီႁဵတ်းၵၢၼ်တြႃးဝိပသ်သၼႃႇၼႆႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူးၼႆႉ။ တေႃႇမႃး ၶေႃႈမၢႆ 8 ၸိူဝ်းပဵၼ်တြႃးပပ်ႉပၼ်ႇၸ တၼ်ႇႁႃႇ မႃႇၼ တိတ်ႉထိ ဢၼ်ၸၢင်ႈၶႂၢၵ်ႈမႄးသမ်ႇသရႃႇၼၼ်ႉၵေႃႈ ဢမ်ႇၶဝ်ႈမႃးလႆႈ။ မိူဝ်ႈၽွင်းၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူး ပဵၼ်လူးယူႇၼၼ်ႉၼႃႇ တြႃးပပ်ႉပၼ်ႇၸ ဢၼ်ဝႃႈၼႆႉ မၼ်းၸၢင်ႈပေႃးၶႂၢၵ်ႈမႄးသမ်ႇသရႃႇ တၼ်ႇႁႃႇ မႃႇၼ တိတ်ႉထိ။ တၼ်ႇႁႃႇ ဢၼ်ၸႂ်ၶႂ်ႈလႆႈ၊ မႃႇၼ လွင်ႈထိုဝ်တူဝ်ထိုဝ်ၸႂ် ၵဝ်ပဵၼ်ၼၼ်ႉ ၵဝ်ပဵၼ်ၼႆႉ၊ တိတ်ႉထိ လွင်ႈႁၼ်ၽိတ်း ၸိူဝ်းၼႆႉၵေႃႈ မၼ်းဢမ်ႇၶဝ်ႈမႃးလႆႈ။ မိူဝ်ႈယၢမ်းၺၢၼ်ႇၶၼ်ႇထႃႇပဵၼ်လူး ပဵၼ်လူးၼႆႉ ၼႆႉၵေႃႈ ပၢၵ်ႇပႅတ်ႈမၼ်းလႆႈပႅတ်ႈဢႃႈ။ ၸႂ်တၼ်ႇႁႃႇ မႃႇၼ တိတ်ႉထိ ဢမ်ႇၶဝ်ႈမႃးလႆႈ။ တေႃႇမႃး ၶေႃႈမၢႆ 9 ၸိူဝ်းပဵၼ်တြႃးဝိပလႃႇသ ဝိပလႃႇသ တွင်းၽိတ်း ႁူႉၽိတ်း ႁၼ်ၽိတ်း ၸိူဝ်းၼၼ်ႉၵေႃႈ ဢမ်ႇပေႃႇမႃးလႆႈ။ ဢၼ်ႁဝ်းမႃးတွင်းၽိတ်း ႁူႉၽိတ်း ႁၼ်ၽိတ်း ပဵၼ်ၸိူင်ႉႁိုဝ်။ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼိၵ်ႉၸၼႃႇ ႁဝ်းသမ်ႉၵႂႃႇတွင်းၽိတ်းဢႃႈ။ သၺ်ႇၺႃႇမၼ်းသမ်ႉၵႂႃႇတွင်းၽိတ်း ပဵၼ်ၸိူင်ႉႁိုဝ် ဝႃႈမၼ်းပဵၼ်မၼ်ႈၵိုမ်း။ ၽြႃးပဵၼ်ၸဝ်ႈႁေႃးဝႃႈ ဢမ်ႇမၼ်ႈၵိုမ်း ႁဝ်းသမ်ႉၵႂႃႇတွင်းၽိတ်း ဝႃႈမၼ်းမၼ်ႈၵိုမ်းၼႆ။ ၽြႃးပဵၼ်ၸဝ်ႈႁေႃးဝႃႈ ၶၼ်ႇထႃႇမၼ်းပဵၼ်တုၵ်ႉၶၼႃႇ ႁဝ်းသမ်ႉၵႂႃႇတွင်းၽိတ်းဝႃႈ သမ်ႉဝႃႈမၼ်းပဵၼ်သုၶ။ ၽြႃးပဵၼ်ၸဝ်ႈႁေႃးဝႃႈ ၶၼ်ႇထႃႇၼႆႉပဵၼ်ဢၼတ်ႉတ ႁဝ်းသမ်ႉၵႂႃႇတွင်းၵိုမ်းဝႃႈ ပဵၼ်ဢတ်ႉတ ၵဝ်ၶႂ်ႈႁဵတ်းၼၼ်ႉၵေႃႈလႆႈ ႁဵတ်းၼႆႉၵေႃႈလႆႈ မၼ်းပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ၼႆ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၶၼ်ႇထႃႇၼႆႉ မၼ်းပဵၼ်ဢသုၽ ဢမ်ႇႁၢင်ႈလီ ပဵၼ်ဢၼ်တီႈဝူၺ်ႇလီႁၢင်ႈ။ ႁဝ်းသမ်ႉၶိုၼ်းဝႃႈ ၵႂႃႇတွင်းၽိတ်းဝႃႈ တူဝ်ၵဝ်ၼႆႉႁၢင်ႈလီ တူၺ်းတူၺ်း ၼႃႈတႃၵဝ်ၼုမ်ႇသုတ်းႁုတ်းလူင်ႁေ။ ၽြႃးပဵၼ်ၸဝ်ႈႁေႃးဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢသုၽ ႁဝ်းသမ်ႉၵႂႃႇတွင်းၽိတ်းဝႃႈ ပဵၼ်ၼိၵ်ႉၸ သုၶ ဢတ်ႉတ ပဵၼ်သုၽဝႆႉ ႁၢင်ႈလီႁၢင်ႈငၢမ်းဝႆႉ။ ပေႃးတွင်းၽိတ်းဢႃႈ သမ်ႉၵႂႃႇႁူႉၽိတ်းဢႃႈ။ သၺ်ႇၺႃႇဝိပလႃႇသ ၸိတ်ႉတဝိပလႃႇသ တိတ်ႉထိဝိပလႃႇသၼႆႉ 3 ၵုၼ်း 4 ပဵၼ် 12 ဢႃႈ။ ၼႆႉ ပေႃးႁၼ်ၶၼ်ႇထႃႇပဵၼ်လူး ပေႃးဝႃႈၵေႃႈ ဝိပလႃႇသၸိူဝ်းၼႆႉၵေႃႈ မၼ်းပေႃႇမႃးလႄႈ မၼ်းၵၢင်ႉယၢၼ်ပႅတ်ႈၵႂႃႇ။ ၶေႃႈမၢႆ 10 ၼၼ်ႉ သမ်ႉၶိုၼ်း ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူးၼႆႉ တီႈၶၼ်ႇထႃႇၵေႃႈ ပွႆႇၽႃႉပႅတ်ႈ၊ တီႈၵိလေႇသႃႇၵေႃႈ ပွႆႇၽႃႉပႅတ်ႈ၊ တီႈၼိပ်ႉပၢၼ်ႇၵေႃႈ ႁူႉႁၼ်လႆႈ သိုဝ်ႈၼႃႈတေႃႇတႃ ပဵၼ်ၵႅပ်ႉပဵၼ်ၵမ်း ပဵၼ်ၵႅပ်ႉပဵၼ်ၵမ်းဢႃႈ။ ပေႃးတွၼ်ႈၼႆႉ ဢၼ်လႂ်ပဵၼ်ဢၼ်လႂ်ၼၼ်ႉၼႃႇ လူဝ်ႇႁဵၼ်းႁႂ်ႈၶဝ်ႈၸႂ် တီႈၼိရေႃးထႁႃႈပိူင်လီလီ။ ပေႃးတွၼ်ႈၼႆႉ မၼ်းလိုၵ်ႉဢႃႈ လၢတ်ႈငၢႆႈငၢႆႈ ၺၢၼ်ႇၶၼ်ႇထႃႇပဵၼ်လူႉၼႆႉ မိူဝ်ႈၽွင်းႁဝ်းႁၼ်ၶၼ်ႇထႃႇပဵၼ်လူႉ ၶၼ်ႇထႃႇၵေႃႈ ပွႆႇၽႃႉပႅတ်ႈတိၵ်းတိၵ်း၊ ၵိလေႇသႃႇၵေႃႈ ပွႆႇၽႃႉပႅတ်ႈတိၵ်းတိၵ်း။ တီႈၼိပ်ႉပၢၼ်ႇၼႃႇ လွင်ႈသုၶ ၵတ်းယဵၼ်သိူဝ်းသႃႇ သၼ်ႇတိသုၶ ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်းၵေႃႈ ႁၼ်သိုဝ်ႈၼႃႈတေႃႇတႃ။ ၵႂၢမ်းဢၼ်ဝႃႈ ႁုပ်ႈလႆႈတြႃး ဢၼ်ဝႃႈပဵၼ်ၼႆၼႆႉ ၼႂ်းၼိုင်ႈၵႅပ်ႉၼိုင်ႈၵမ်း လူဝ်ႇသိုၵ်းသႃထႅင်ႈ လွင်ႈၼိရေႃးထႁႃႈပိူင်။ ၶေႃႈမၢႆ 11 ၽူႈဢၼ်ႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလီၼႆႉ ၼႂ်းၸၢတ်ႈပၢၼ်ၽဝယၢမ်းမိူဝ်ႈလဵဝ်ၼႆႉၸိုင် ႁူဝ်မႃး ဢမ်ႇပႆႇႁူပ်ႉထူပ်းႁၼ်ထိုင် မၵ်ႉၽူဝ်ႇသေတႃႉၵေႃႈယႃႇ ၽူႈၼၼ်ႉလႆႈၸိူဝ်ႉၽၼ်းပႃႇရမီႇမၵ်ႉၽူဝ်ႇၵႂႃႇသေ သိင်ႇသေၽၢၼ်ၽဝၸၢတ်ႈၼႆႉယဝ်ႉ ၸၢတ်ႈၼႃႈမႃး သိုပ်ႇၵျၢင်ႉၵမ်ပတိပတ်ႉၵႂႃႇၼႆၸိုင် တၵ်းတေလႆႈငၢႆႈလူမ်တီႈၶဝ်သေလႄႈ တေပဵၼ်ၼႂ်းသေႃးတႃႇပၼ်ႇ သၵတႃႇၵမ်ႇ ဢၼႃႇၵမ်ႇ ရႁၼ်းတႃႇ ၸွမ်းၼင်ႇဢဵၼ်ႁႅင်းပႃႇရမီႇၽႂ်မၼ်းမီးဝႆႉၼၼ်ႉ ယူႇယဝ်ႉ။ ဢၼ်ၼႆႉၼႃႇ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးႁဝ်းယွမ်းႁပ်ႉလႆႈလီလီၼႆႉ ဢၼ်ၼႆႉ ႁဝ်းလႆႈၸိူဝ်ႉၽၼ်းမၼ်းၼႃႇ။ မိူဝ်ႈၸဝ်ႈႁဝ်းၽွင်းႁႃတြႃးယူႇၼၼ်ႉ ၸဵမ်မိူဝ်ႈဢႃႇယု 16 လႆႈတႄႇၼင်ႈၽြႃးတြႃးဝိပသ်သၼႃႇ မိူဝ်ႈၶၢမ်ႇသၢင်ႇတူင်ႇၼၽႃး ၵေႃႈဢမ်ႇလႆႈသိုပ်ႇတေႃႇၵၼ်။ ဢႃႇယု 19 မႃး ၶိုၼ်းႁဵတ်းၸဝ်ႈသၢင်ႇႁႂ်ႈတူင်ႇၼၽႃး ၶိုၼ်းၼင်ႈၽႃႇဝၼႃႇ။ တင်ႈတႄႇၼၼ်ႉ ႁူႉၸၵ်းဢရသႃႇမႃး တြႃးမႃး ၵူၺ်းၼႃႇ ပႆႇႁူႉၸၵ်းသမထဝိပသ်သၼႃႇ။ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉပဵၼ်ဢၼ်ၼႆႉၵေႃႈ ဢမ်ႇႁူႉ။ တေႃႇပေႃးမႃးပဵၼ်ၸဝ်ႈရႁၢၼ်းဢၼ်ၼႆႉၵေႃႈ ယင်းပႆႇပႃးပွင်ႇဢႃႈ။ ႁဵၼ်းၵေႃႈႁဵၼ်း ပတိပတ်ႉၵေႃႈပတိပတ်ႉ တြႃးဢၼ်လႂ်ပဵၼ်သမထ တြႃးဢၼ်လႂ်ပဵၼ်ဝိပသ်သၼႃႇ ပႆႇပွင်ႇ။ ၵူၺ်းၼႃႇ ၵၢမ်ႇလီမုၼ်မျၢတ်ႈဢႃႈ ႁႅင်းတြႃးၼႆႉ မၼ်းသူင်ႇၵႂႃႇႁႂ်ႈလႆႈၵမ်းၼႆႉ မီးဢုပၼိဿယၵၼ် ၸဵမ်ၼင်ႇၸဝ်ႈငဝ်းလူင်ၶဝ်ၼၼ်ႉ ၸင်ႇၵႂႃႇၺႃး သြႃႇသမႃး မူၼ်ႈၼႄပၢၵ်ႈၼႄႁႂ်ႈၵမ်းၼႆႉ ၸင်ႇပွင်ႇၸႂ်တီႈၼၼ်ႈမႃး။ ပေႃးႁဝ်းပွင်ႇၸႂ်ပဵၼ်လူႉ ယွမ်းႁပ်ႉလႆႈပဵၼ်လူႉလီလီ ထိုင်ဢူၵ်းထိုင်ၸႂ် ႁဝ်းလႆႈၸိူဝ်ႉမၵ်ႉၽူဝ်ႇၵႂႃႇၵမ်းၼၼ်ႉ။ ပေႃးလႆႈလုၵ်ႉတီႈၼၼ်ႈ ၸဝ်ႈၵေႃႈၸင်ႇၽိုၵ်း ၽိုၵ်းတိၵ်းတိၵ်း ၵမ်းၼၼ်ႉ ၼင်ႇဝႃႈၸင်ႇပွင်ႇၸႂ်တြႃး တီႈၸဝ်ႈမႃးလူင်ၶဝ်ၼႆႉ ၸင်ႇယွမ်းႁပ်ႉဢဝ်လိင်ႈငၢမ်းႁေလႄႈ မႃးၽႄႈတိူၼ်းသႃႇသၼႃႇၶိုၼ်း။ ယေႃးၵီႇႁဝ်းၶဝ် ယၢမ်းလဵဝ်ႁၼ်ပဵၼ်လူႉ ဢၼ်ဝႃႈၼၼ်ႉၼႆၵေႃႈ ၼေႃႈ ဝႆႉၼမ်ႉၸႂ် ႁတ်းႁတ်းႁၢၼ်ႁၢၼ်ၼႆႉ သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ ပေႃးဝႃႈႁဝ်းႁၼ်ပဵၼ်လူႉၼႆ ႁဝ်းလႆႈၸိူဝ်ႉၽၼ်းပႃႇရမီႇမၵ်ႉၽူဝ်ႇၼႆ ၵမ်းၼႆႉ ၸၢတ်ႈၼႆႉ ပေႃးဝႃႈႁဝ်းၶတ်းၸႂ်ၵေႃႈ တေႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇလႆႈ တေပဵၼ်သေႃးတႃႇပၼ်ႇၶိုၼ်ႈၵႂႃႇလႆႈ။ ႁူမ်ႈဝႃႈဢမ်ႇလႆႈသေတႃႉၵေႃႈယဝ်ႉ တေလႆႈၸိူဝ်ႉၽၼ်းမၼ်းၵႂႃႇ ၸၢတ်ႈၼႃႈမႃး တၢင်ႇၸၢတ်ႈမႃးၼၼ်ႉ မၼ်းတေပတိပတ်ႉလႆႈငၢႆႈ။ တေႃႇမႃး ၶေႃႈ 12 ၼၼ်ႉ လႆႈသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ သမ်ႇမႃႇတိတ်ႉထိၼႆႉ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ပဵၼ်ဢၼ်လႂ်။ တီႈၼႂ်းတူဝ်ၼႂ်းၸႂ်ႁဝ်း လွင်ႈမၼ်းပဵၼ် မၼ်းလူႉ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း၊ မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်ပိတ်းၸႂ်ပွတ်း။ ၸႂ်ပိတ်းၸႂ်ပွတ်း ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလုၵ်ႈဢိူၺ်း။ ႁဝ်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလူးၼႆႉ၊ ၸႂ်ပိတ်းၸႂ်ပွတ်း ႁဝ်းႁူႉၸၵ်းၵူႈၵေႃႉလူး။ ၸႂ်လမ်တေႃးသၼၼ်ႉ ဢၼ်ၼႆႉဢမ်ႇပဵင်းၸႂ်ၵဝ် ၼၼ်ႉၵေႃႈဢမ်ႇပဵင်းၸႂ်ၵဝ် ၼႆႉၵေႃႈဢမ်ႇပဵင်းၸႂ်ၵဝ်။ ဢၼ်ဢမ်ႇပဵင်းပေႃးၸႂ်ႁဝ်းၼၼ်ႉၼႃႇ မၼ်းပဵၼ်ၸႂ်ပိတ်းၸႂ်ပွတ်းဢၼ်ၼၼ်ႉ။ ၸႂ်ပိတ်းၸႂ်ပွတ်း ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလုၵ်ႈၵူၺ်း။ ၼႆႉ ႁဝ်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ လႆႈသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ႁႃတြႃး ႁၼ်တြႃး ႁူႉၸၵ်းတြႃး ၼႆႉ တီႈၼႆႈ လႆႈၵႂႃႇ ႁဝ်းမႃးႁႃတြႃး ႁႂ်ႈပေႃးႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ႁူႉႁၼ်တြႃး ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ လွင်ႈၸႂ်ပိတ်းၸႂ်ပွတ်း မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ႁူႉၸၵ်းတြႃးပဵၼ်ဢၼ်လႂ်။ ဢၼ်ၼႆႉၼႃႇ ပဵၼ်ဝိပသ်သၼႃႇၺၢၼ်ႇ၊ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ပဵၼ်ဢၼ်ၼႆႉၼႃႇ ၸွင်ႇႁူႉၸၵ်း။ ဢေႃႈ ႁူႉၸၵ်းၶႃႈဢေႃႈ ၼႆႉ ဢၼ်ၼႆႉလႄႈ ပဵၼ်သမ်ႇမႃႇတိတ်ႉထိလႆႈၵႂႃႇ။ ၵမ်းၼႆႉ ႁဵတ်းၸွမ်းတြႃးၼႆႉ ၵမ်းၼႆႉ လူဝ်ႇၽႄႈတိူၼ်းတိၵ်းတိၵ်း။ ၸဵမ်တၢင်းၼႃႈတၢင်းလင် မၼ်းမိူၼ်ၵၼ်၊ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉ ၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ သိုပ်ႇတူၺ်း သိုပ်ႇလၢမ်းတၢမ်တူၺ်းၵႂႃႇတိၵ်းတိၵ်း ဢၼုပသ်သၼႃႇ ၸွမ်းၽၢႆႇလင်တြႃးၵႂႃႇတိၵ်းတိၵ်း။ ၸင်ႇဝႃႈ ႁဵတ်းၸွမ်းတြႃး ႁုပ်ႈလႆႈတြႃး ဢၼ်ဝႃႈၼၼ်ႉ ၼိုင်ႈၵႅပ်ႉၼိုင်ႈၵမ်း ၸႂ်လႆႈငိမ်းယဵၼ် ငိမ်းယဵၼ်ၵႂႃႇတိၵ်းတိၵ်း။ ဢၼ်ၼႆႉပဵၼ်ၶေႃႈမၢႆ 12။ လိူဝ်သေ 12 ၶေႃႈၼႆႉသေဢမ်ႇၵႃး ပေႃးႁဝ်းၶူၼ်ႉႁႃထႅင်ႈတိၵ်းတိၵ်းၼႆၸိုင် ယင်းမီးထႅင်ႈတင်းၼမ်ယူႇယဝ်ႉၼႆ။ ၺၢၼ်ႇဢၼ်ၼၼ်ႉ ၶၼ်ႇထႃႇပဵၼ်လူႉၼႆႉ ဢၼ်ၼႆႉလၢတ်ႈဢဝ်ႁူဝ်ႁုပ်ႈမၼ်းၼႃႇ 12 ၶေႃႈၼႆႉ။ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉမႃး ပေႃးဝႃႈၵေႃႈ လွင်ႈယေႃးၵႃႇတၢင်းပဵၼ် တီႈတူဝ်တီႈၸႂ်ၸိူဝ်းၼႆႉ မၼ်းၵေႃႈတေမဝ်မၢင် မဝ်မၢင်လူင်ပႅတ်ႈၵႂႃႇ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇၵူၺ်းလႃႈ။ ယၢမ်းလဵဝ် ၽႂ်ၵေႃႈႁၼ် ပဵၼ်လူႉႁင်းၽႂ်ႁင်းမၼ်းၼေႃႈလူး။ ႁဝ်းလူဝ်ႇႁူႉၸွမ်းသင် ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်။ သၽေႃးတြႃး ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ႁေ လူႉႁေ။ ၽြႃးပဵၼ်ၸဝ်ႈသွၼ်ႁႂ်ႈႁူႉၸၵ်းသင် ႁႂ်ႈႁူႉၸၵ်း တုၵ်ႉၶသၸ်ႉၸႃႇ။ တုၵ်ႉၶသၸ်ႉၸႃႇၼႆႉ တီႈၶၼ်ႇထႃႇ တီႈတူၼ်တူဝ်ၶွင်ႁဝ်း ပဵၼ်တုၵ်ႉၶလူင်တင်းပိုၵ်း။ ပေႃးႁူႉၸၵ်း ႁူႉၸၵ်းမၼ်းသေ ပွႆႇဝၢင်း ပွႆႇဝၢင်း ပွႆႇဝၢင်းၵႂႃႇ ၸႂ်လႆႈၵတ်းယဵၼ် ၸႂ်လႆႈၵတ်းယဵၼ်။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢီႈသင်ပေႃႇ မီးသၽေႃးပဵၼ်တင်းလူႉ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ႁဝ်းႁဵတ်းၵၢၼ်တြႃးၼႆႉ တေႃႇထိုင်တီႈလႂ် ၸင်ႇတေယဝ်ႉတူဝ်ႈ ၸင်ႇတေပဵၼ်ၵတၺၢၼ်ႇ ဢၼ်ဝႃႈၼၼ်ႉ။ ၼိုင်ႈ တူၺ်းႁၼ်ၶၼ်ႇထႃႇပဵၼ်လူႉ၊ သွင် ႁၼ်ၶၼ်ႇထႃႇပဵၼ်လူႉပေႃးၸၢၼ်ႈ၊ သၢမ် ႁၼ်ၶၼ်ႇထႃႇပဵၼ်လူႉပေႃးသုတ်း ၸင်ႇတေယဝ်ႉတူဝ်ႈ ၵမ်းလႂ်ၵမ်းၼၼ်ႉ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီ တူၼ်တူဝ်ၸဝ်ႈၵဝ်ႇ ၽႂ်မၼ်း။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။